မႂ်ႇသုင်ၶႃႈ မႂ်ႇသုင် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ။ ၶူးမိူင်းလီ ဢဝ်တူဝ်ၼပ်ႉ မႃးတၢင်ႇလၢတ်ႈ ပုၼ်ႈတႃႇၸႂ်ႉပဵၼ် မၢႆၸၢၵ်ႈလၢတ်ႈ ႁႅင်းထၢတ်ႈတူဝ်ၼပ်ႉ ပုၼ်ႈတႃႇၸႂ်ႉတိုဝ်း ၼႂ်းမၢႆၸၢၵ်ႈလၢတ်ႈ။ ၵူၺ်းၵႃႈ ၸႂ်ႉတိုဝ်းမၢႆၸၢၵ်ႈလၢတ်ႈၵေႃႈလႆႈ ဢဝ်တႅမ်ႈသႂ်ႇ တီႈတသိၵ်ႈတၢင်းၶၢႆႁဝ်းၵေႃႈလႆႈ ပဵၼ်တသိၵ်ႈၵေႃႈလႆႈ ၽုၺ်ႇၸိုဝ်ႈလၢၼ်ႉ ပဵၼ်လၢၼ်ႉဢၼ်ၼႆႉၵေႃႈလႆႈၼေႃႈ။ ပေႃးႁူႉတီႈပွင်ႇမၼ်း မၼ်းၵေႃႈလီၼေႃႈ။ ႁႅင်းထၢတ်ႈတူဝ်ၼပ်ႉ ပုၼ်ႈတႃႇၸႂ်ႉတိုဝ်း ၼႂ်းမၢႆၸၢၵ်ႈလၢတ်ႈ။ ၵူၺ်းၵႃႈ ၸႂ်ႉတိုဝ်းမၢႆၸၢၵ်ႈလၢတ်ႈၵေႃႈလႆႈ။ ထၢမ်တူၺ်းသဵင်ၵမ်းၶႃႈ ၸွင်ႇပႆႇလႆႈၼႃႇ။ မိူဝ်ႈၼႆႉ ဢဝ်မႃးပၼ်တူဝ်ၼပ်ႉ 399 993 တူဝ်ၼပ်ႉ ၽူႈဢွင်ႇပေႉ တူဝ်ၼပ်ႉၽူႈဢွင်ႇပေႉ။ တူဝ်ၼပ်ႉၼႆႉ တင်ႈၸိုဝ်ႈဝႆႉဝႃႈ ပဵၼ်တူဝ်ၼပ်ႉၽူႈဢွင်ႇပေႉ။ ၽူႈဢွင်ႇပေႉ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ႁဵတ်းၵၢၼ်သင်ၵေႃႈပေႉပိူၼ်ႈ ႁဵတ်းၵၢၼ်သင်ၵေႃႈပေႉပိူၼ်ႈ ဝူၼ်ႉၵေႃႈဝူၼ်ႉ တႃႇလွင်ႈဢွင်ႇပေႉ ႁဵတ်းၵေႃႈႁဵတ်း ပုၼ်ႈတႃႇလွင်ႈဢွင်ႇပေႉ တၢင်းယိူင်းဢၢၼ်းၵေႃႈယိူင်းဢၢၼ်း ပုၼ်ႈတႃႇလွင်ႈဢွင်ႇပေႉ။ ၼႂ်းၸႂ်မၼ်း တၢင်းႁဵတ်းမၼ်း တၢင်းမုင်ႈမွင်းမၼ်း တၢင်းၶတ်းၸႂ်မၼ်း ပုၼ်ႈတႃႇလႆႈမႃးလွင်ႈဢွင်ႇပေႉၼၼ်ႉ မၼ်းဝၢင်းၽႅၼ် ၵူႈလၢႆးလၢႆး မၼ်းၶတ်းၸႂ် ၵူႈပၢႆးပၢႆး ၸင်ႇဝႃႈပဵၼ်တူဝ်ၼပ်ႉ ၸင်ႇဝႃႈပဵၼ်တူဝ်ၼပ်ႉ ၽူႈဢွင်ႇပေႉၼႃႇၶႃႈ။ တူဝ်ၼပ်ႉၽူႈဢွင်ႇပေႉ ပဵၼ်တူဝ်ၼပ်ႉ 399။ ဢၼ်ၼႆႉပဵၼ်တူဝ်ၼပ်ႉၽူႈဢွင်ႇပေႉ။ ဢမ်ႇဝႃႈတေႁဵတ်းၵၢၼ်သင်ၵေႃႈယဝ်ႉ ပဵၼ်ၽူႈဢွင်ႇပေႉ ၵူႈတီႈတီႈ ၵူႈတီႈတီႈ ၵူႈတၢင်းတၢင်း ၵူႈပၢႆးပၢႆး ပဵၼ်ၽူႈဢွင်ႇပေႉပိူၼ်ႈ ၵူႈတီႈတီႈ ၵူႈတၢင်းတၢင်း ၵူႈပၢႆးပၢႆး။ သင်ဝႃႈပဵၼ်ၵူၼ်းလဵၼ်ႈႁႅင်း ၶေႉၶဵင်ႇ ပိတ်ႉမၢၵ်ႇၼင်မူၼ်း ပေႃႉၶူၼ်ၵႆႇ လႅၼ်ႈၶေႉၵၼ် ၵူႈၸိူဝ်ႉၸိူဝ်ႉ ၼႂ်းၵၢၼ်လဵၼ်ႈႁႅင်း ၵေႃႈပိူၼ်ႈၸႂ်ႉတူဝ်ၼႆႉၶႃႈ။ တူဝ်ၼပ်ႉဢွင်ႇပေႉ ၼႃႇ တူဝ်ၼပ်ႉဢွင်ႇပေႉ ပဵၼ်တူဝ်ၼပ်ႉၽူႈဢွင်ႇပေႉ။ ၵွပ်ႈပိူဝ်ႈဝႃႈ တီႈပွင်ႇမၼ်း တူဝ်သၢမ်ၼႆႉ ၵႅၼ်ႇၶႅင် ႁတ်းႁၢၼ် ႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင် ယဝ်ႉၵေႃႈ ပဵၼ်ၵူၼ်းၸႂ်ႉႁႅင်း ၼႃႇ ၸႂ်ႉႁႅင်းတူဝ်ႁႅင်းၶိင်း လႄႈ သၢမ်ၼႆႉ ပဵၼ်တီႈမႃးမၼ်း လွင်ႈၵႅၼ်ႇၶႅင် လွင်ႈႁႅင်းယႂ်ႇ လွင်ႈႁႅင်းတူဝ်ၵႅၼ်ႇၶႅင် ႁႅင်းမိုဝ်းၵႅၼ်ႇၶႅင် ၸႂ်ႉဢဵၼ်ႁႅင်း ၼႃႇ ၸႂ်ႉဢဵၼ်ႁႅင်း ပဵၼ်လွင်ႈၸႂ်ႉႁႅင်းၵႅၼ်ႇၶႅင် တူဝ်သၢမ်ၼႆႉ။ ၵမ်းၼႆႉ သၢမ်ၼႆႉ သမ်ႉမႃးၸပ်းသႂ်ႇ 99 ပေႃးၼႆၸိုင် 99 ၼႆႉ သမ်ႉပဵၼ်သဵၼ်ႈတၢင်းဢွၵ်ႇ ၵူႈမဵဝ်းမဵဝ်း။ 99 ၼႆႉ ပဵၼ်သဵၼ်ႈတၢင်းဢွၵ်ႇ ၵူႈတၢင်းတၢင်း ပဵၼ်သဵၼ်ႈတၢင်းဢွၵ်ႇ ၵူႈမဵဝ်းမဵဝ်း။ ပေႃးၸိူင်ႉၼၼ်ၵေႃႈ တူဝ်သၢမ်ၼႆႉ မီးလွင်ႈႁႅင်းတူဝ် ႁႅင်းၸႂ် ထၢတ်ႈၸႂ် ဢဵၼ်ႁႅင်း ၵႅၼ်ႇၶႅင်ယူႇယဝ်ႉ။ သမ်ႉမႃးၸပ်းသႂ်ႇတူဝ် 99 ပေႃးၼႆၸိုင် ပွင်ႇဝႃႈ ႁၼ်သဵၼ်ႈတၢင်းဢွၵ်ႇယဝ်ႉ ၺႃးသဵၼ်ႈတၢင်းဢွၵ်ႇယဝ်ႉ။ ပေႃးႁူႉသဵၼ်ႈတၢင်းဢွၵ်ႇယဝ်ႉ ပေႃးႁၼ်သဵၼ်ႈတၢင်းဢွၵ်ႇယဝ်ႉ ပေႃးၺႃးသႂ်ႇသဵၼ်ႈတၢင်းဢွၵ်ႇယဝ်ႉ ပေႃးၼႆၵေႃႈ မၼ်းၵေႃႈႁဵတ်းၵမ်းလဵဝ်။ ပေႃးႁဵတ်းၵေႃႈ လႆႈလွင်ႈလီ လႆႈလွင်ႈလီ။ ႁဵတ်းယဝ်ႉလႄႈ ပဵၼ်လွင်ႈဢွင်ႇပေႉ ဢၼ်လီၵႂႃႇ။ ၵွပ်ႈဝႃႈ တူဝ်ၵဝ်ႈၼႆႉ ပဵၼ်ဢၼ်လီ၊ ၵဝ်ႈၵဝ်ႈၼႆႉ မႃးၸွႆႈတူဝ်သၢမ်ၼႃႇ။ ပေႃးပဵၼ်တူဝ်သၢမ်ၼၼ်ႉ မၼ်းၸႂ်ႉႁႅင်းမဵဝ်းလဵဝ်၊ ဢီႈသင်ၵေႃႈ ၸႂ်ႉႁႅင်းၵူႈမဵဝ်းၼႃႇ၊ ၸႂ်ႉႁႅင်းတိၼ်ႁႅင်းမိုဝ်း ၸႂ်ႉႁႅင်းတူဝ်ႁႅင်းၶိင်း၊ ၵူၺ်းၵႃႈ မၼ်းပႆႇႁၼ်သဵၼ်ႈတၢင်းဢွၵ်ႇမၼ်းၼႃႇ၊ ပေႃးဢမ်ႇပႆႇပႃးတူဝ်ၵဝ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵဝ်ႈၵဝ်ႈမႃးၸပ်းသႂ်ႇ ပေႃးၼႆၵေႃႈ ပဵၼ်သဵၼ်ႈတၢင်းဢွၵ်ႇ ၶွင်ၵူၼ်းႁႅင်းယႂ်ႇ ၵူၼ်းၵႅၼ်ႇၶႅင် ၵူၼ်းမီးႁႅင်း ၵေႃႉၼၼ်ႉၶႃႈဢေႃႈ။ သၢမ်ၼႆႉ မၼ်းပဵၼ်ႁႅင်း ႁႅင်းတူဝ် ႁႅင်းၸႂ် ၵႅၼ်ႇၶႅင် မၼ်းလူဝ်ႇမီးတႄႉၵေႃႉ။ သၢမ်ၼႆႉ ပေႃးၵႂႃႇၸပ်းႁူၵ်းၼႆၵေႃႈ ပဵၼ်မဵတ်ႉတႃႇဢၸုၼ်း ႁႃငိုၼ်းၵျႃႉ ႁႃငိုၼ်းလႅတ်း မဵတ်ႉတႃႇလီ မီးငိုၼ်းၼမ် ပဵၼ်သၢမ်ႁူၵ်း။ သၢမ်ၼႆႉ ပေႃးၵႂႃႇၸပ်းႁႃႈ ႁႃႈၼႆႉ ပဵၼ်တူဝ်မီးပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သၢမ်ႁႃႈၸပ်းၵၼ်ၼႃႇ။ ၼႂ်းမႁႃႇပုတ်ႈတႅင်ႇ ၼႂ်းၵျၢမ်းသြႃႇတႆးႁဝ်း ၵူႈပွၵ်ႈ မိူဝ်ႈမိုၼ်းသိုၼ်းၵွၼ်ႇ ပူၼ်ႉမႃးပဵၼ် 5000 ပီပုၼ်ႉၼႃႇ ၶဝ်တႅမ်ႈဝႆႉဝႃႈ ဢင်ႇၵႃႇလႄႈ ၵျႃႇတေး ပဵၼ်ဝၼ်းထွၵ်ႈၵၼ်၊ ဢင်ႇၵႃႇ ၵျႃႇတေး သထေးတေႃႇၸူဝ်ႈ ၼႃႇ။ ဢင်ႇၵႃႇၵေႃႈ ပဵၼ်တူဝ်သၢမ်၊ ၵျႃႇတေးၵေႃႈ ပဵၼ်တူဝ်ႁႃႈ။ ၵမ်းၼႆႉသမ်ႉ တူဝ်သၢမ် ၵႂႃႇၸပ်းတူဝ်ႁူၵ်းၵေႃႈ ဢင်ႇၵႃႇလႄႈ သွၵ်ႈၵျႃႇ၊ သွၵ်ႈၵျႃႇ ပဵၼ်တူဝ်ႁူၵ်း၊ ဢင်ႇၵႃႇ ပဵၼ်တူဝ်သၢမ် ၼႃႇ၊ 3663 ၼၼ်ႉၵေႃႈ ပဵၼ်ဝၼ်းထွၵ်ႈၵၼ်။ ဢင်ႇၵႃႇလႄႈ သွၵ်ႈၵျႃႇ ပဵၼ်ဝၼ်းထွၵ်ႈၵၼ် ပဵၼ်ဝၼ်းႁၵ်ႉၵၼ်။ ဢင်ႇၵႃႇလႄႈ ၵျႃႇတေး ပဵၼ်ဝၼ်းႁၵ်ႉၵၼ် ပဵၼ်ဝၼ်းထွၵ်ႈၵၼ်။ ပေႃးၸိူင်ႉၼၼ်ၵေႃႈ လႆႈဝႃႈ ၶဝ်ပဵၼ်ဝၼ်းထွၵ်ႈၵၼ် ဝၼ်းႁၵ်ႉၵၼ် တူဝ်သၢမ်လႄႈ တူဝ်ႁႃႈ၊ တူဝ်သၢမ်လႄႈ တူဝ်ႁူၵ်း။ ၵမ်းၼႆႉ ၼႂ်းၵၢပ်ႈပၢၼ်မႂ်ႇမိူဝ်ႈလဵဝ် ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၸႂ်ႉထႅၵ်ႉၼူဝ်ႇလူဝ်ႇၵျီႇ ၶိူင်ႈၶိုတ်းၵၢပ်ႈၶိုတ်းပၢၼ် ပိူၼ်ႈၸႂ်ႉၾႆးၾႃႉ ပိူၼ်ႈမႃးႁဵတ်းၵၢၼ် ပိူၼ်ႈဝႃႈ ၽတ်ႉထၼႃးမႂ်ႇၼႆႉ ပိူၼ်ႈပူၵ်းပွင်မႂ်ႇ ပိူၼ်ႈႁဵတ်းသၢင်ႈမႃးမႂ်ႇ ပိူၼ်ႈၶူင်သၢင်ႈမႃးမႂ်ႇ ပိူၼ်ႈပူၵ်းပွင်မႃးလွင်ႈမႂ်ႇ ႁဵတ်းမႃးလွင်ႈမႂ်ႇ ၶိူင်ႈၸႂ်ႉၾႆးၾႃႉၼႆႉ ပိူၼ်ႈသမ်ႉၸႂ်ႉတူဝ်ၼပ်ႉ 399 ၼႃႇ။ 399 ၼႆႉ မိူၼ်ၸိူင်ႉၼင်ႇ ႁဝ်းတေႁဵတ်းၶၢႆၶူဝ်း ႁဝ်းႁဵတ်းၶူဝ်းၼႂ်းမိူင်း တေသူင်ႇၶၢႆၼွၵ်ႈမိူင်း ၸိူဝ်းၼႆႉၵေႃႈ ပိူၼ်ႈၸႂ်ႉ 399။ ၵွပ်ႈပိူဝ်ႈႁဝ်းလူဝ်ႇၶေႉၶဵင်ႇၵၢၼ်ပၢႆးမၢၵ်ႈမီး ႁႂ်ႈဢွင်ႇပေႉမိူင်းၼၼ်ႉ မိူင်းၼိုင်ႈလႄႈမိူင်းၼိုင်ႈ ၶဵင်ႇၶေႉၵၼ်။ ၵူၼ်းဢၼ်ၵႃႉၶၢႆ ၶၢမ်ႈဝၢၼ်ႈၶၢမ်ႈမိူင်း ၶဝ်ၵေႃႈၸႂ်ႉပဵၼ် ၶိူင်ႈတႃႇသိၵ်ႉၶဝ် ၶိူင်ႈမၢႆၶဝ် 399 ၵွပ်ႈပိူဝ်ႈဝႃႈ ပေႉပိူၼ်ႈၼႃႇ။ ႁဵတ်းသင်ၵေႃႈပေႉပိူၼ်ႈ၊ ဝူၼ်ႉၵေႃႈဝူၼ်ႉလွင်ႈပေႉ၊ ႁဵတ်းၵေႃႈႁဵတ်းလွင်ႈပေႉ၊ လၢတ်ႈၵေႃႈလၢတ်ႈလွင်ႈပေႉ၊ ၶိုင်ပွင်ၵေႃႈၶိုင်ပွင်လွင်ႈပေႉ၊ ဝၢင်းၽႅၼ်ၵေႃႈဝၢင်းၽႅၼ်လွင်ႈပေႉ။ လိူဝ်သေလွင်ႈတႃႇတေပေႉ မၼ်းႁႅင်းၶႃႈ။ တူဝ် 399 ၼႆႉ မၼ်းဢဝ်တႃႇႁႂ်ႈလႆႈလွင်ႈဢွင်ႇပေႉမႃး ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်ႇတူဝ်ၼပ်ႉဢၼ်ၼႆႉဝႃႈ ပဵၼ်တူဝ်ၼပ်ႉ ၽူႈဢွင်ႇပေႉၼႃႇၶႃႈ။ ၵၼ်ႇတေႃးၶႃႈ၊ တူဝ်ၼပ်ႉၽူႈဢွင်ႇပေႉၼႃႇၶႃႈ။ ႁႅင်းထၢတ်ႈမႃးပၼ်မိူဝ်ႈၼႆႉ ပဵၼ်တူဝ်ၼပ်ႉႁႅင်းထၢတ်ႈၽူႈဢွင်ႇပေႉၼႃႇ။ ပေႃးဝႃႈၵူၼ်းၶေႉၶဵင်ႇၵၼ် လွင်ႈဢွၵ်ႇႁႅင်း ပိတ်ႉပလူင်း ပိတ်ႉပလူင်းၼိုင်ႈ ၸုမ်းၼိုင်ႈလႄႈၸုမ်းၼိုင်ႈ ပိတ်ႉပလူင်းၵၼ်ၼႃႇ ႁႂ်ႈပေႉ ၸိူင်ႉၼႆၵေႃႈ ပိူၼ်ႈၸႂ်ႉ 399 ၼႃႇ။ ဢၼ်ပေႃႉၶူၼ်ၵႆၼႃႇ ၸိူင်ႉၼႆၵေႃႈ ပိူၼ်ႈၸႂ်ႉ 399။ ဢၼ်လႅၼ်ႈၶေႉၵၼ် ၸိူင်ႉၼႆၵေႃႈ ပိူၼ်ႈၸႂ်ႉ 399 ၼႃႇ။ ၵႃႈပဵၼ်ၵၢၼ်ဢၼ်လႆႈၸႂ်ႉႁႅင်းတူဝ် ႁႅင်းတိၼ် ႁႅင်းမိုဝ်း ႁႅင်းတူဝ်ၶိင်း တင်းသဵင်ႈၼႆႉ ပိူၼ်ႈၸႂ်ႉ 399။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၵႂႃႇပၼ်ၽွၼ်းလီ လွင်ႈဢဵၼ်ႁႅင်း ႁႅင်းတူဝ် ႁႅင်းၶိင်း ႁႅင်းတူဝ် ႁႅင်းတိၼ် ႁႅင်းမိုဝ်း ႁႅင်းၸႂ်လႄႈ ၸင်ႇဝႃႈၸႂ်ႉ 399 ၶႃႈ။ 399 ၼႆႉ ပဵၼ်ပုၼ်ႈတႃႇလွင်ႈဢွင်ႇပေႉၼႃႇ၊ ပဵၼ်ၽူႈဢွင်ႇပေႉပိူၼ်ႈ ၵူႈမဵဝ်းမဵဝ်း ၵူႈတၢင်းတၢင်း ၵူႈပၢႆးပၢႆးၶႃႈ ပေႃႈမႄႈပီႈၼွင်ႉၶဝ်။ ႁဵတ်းသင်လႄႈ 39 ပႆၶႅမ်ႉလႃႇၼႆ 39 ၼၼ်ႉ မၼ်းပဵၼ်မႃးသွင်တၢင်းၶႃႈ။ 39 ၼႆႉ မၼ်းပဵၼ်သၢမ်တူဝ်ၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈသၢမ်တူဝ်ၼႆႉ မၼ်းမႃးသွင်တၢင်း။ ၸုမ်းၼိုင်ႈၼႆႉ မၼ်းပဵၼ် 39 မႃးတၢင်းသၢႆႉ၊ ၸုမ်းၼိုင်ႈၼႆႉ မၼ်းပဵၼ် 99 မႃးတၢင်းၶႂႃ။ ၶဝ်သွင်ၸုမ်းၼႆႉ မႃးၸိူဝ်းၵၼ်ၸိူင်ႉၼႆ၊ ၶဝ်သွင်ၸုမ်းၼႆႉ မႃးႁူပ်ႉၵၼ်ၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းတေတူၺ်းမၢႆၸၢၵ်ႈလၢတ်ႈၼႆႉ ပေႃးပဵၼ်သၢမ်တူဝ်ၼႆႉ ပေႃးပဵၼ်သၢမ်တူဝ်ၼႆႉ ႁဝ်းလူဝ်ႇတူၺ်းတူဝ်ၵၢင်ၼႆႉၶႃႈ။ ႁဝ်းလူဝ်ႇတူၺ်းတူဝ်ၵၢင်ၼႆႉ ပိူၼ်ႈဢဝ်တူဝ်ၵၢင်မၼ်းဝႃႈၶႃႈ။ တူဝ်ၵၢင်ၼႆႉ ၸပ်းမႃးတၢင်းၼႆႉ ပဵၼ် 39၊ တူဝ်ၵၢင်ၼႆႉ ၶိုၼ်းၸပ်းမႃးတၢင်းၼႆႉ ပဵၼ် 99 ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေတူၺ်းမၢႆၸၢၵ်ႈလၢတ်ႈၼႆႉ သင်ဝႃႈ တူၺ်းတီႈလႂ်ၵေႃႈယဝ်ႉ ႁႂ်ႈဢဝ်သၢမ်တူဝ် သၢမ်တူဝ်တင်ႈပဵၼ်ၸုမ်း ယဝ်ႉၵေႃႈ တူၺ်းတူဝ်ၼႂ်းၵၢင်ႁေ ယဝ်ႉၵေႃႈ ဝူၵ်ႇတၢင်းသၢႆႉ ဝူၵ်ႇတၢင်းၶႂႃၼႃႇ။ ၵိူင်းၵႂႃႇတၢင်းသၢႆႉ ပဵၼ်ၼိုင်ႈၵူႈ၊ ၵိူင်းၵႂႃႇတၢင်းၶႂႃ ပဵၼ်ၼိုင်ႈၵူႈ၊ မၼ်းပဵၼ်သၢမ်တူဝ် သၢမ်တူဝ်ဝႆႉၸိူင်ႉၼႆ။ ပေႃးၼပ်ႉၵမ်းသၢမ်တူဝ် သၢမ်တူဝ်ၼႃႇ၊ ၼပ်ႉၵမ်းသၢမ်တူဝ် သၢမ်တူဝ်ၼႆႉ ႁႂ်ႈၼပ်ႉတူဝ်ၵၢင်ပဵၼ်လၵ်းၼႃႇ။ ၼႂ်းၵၢင်ၼၼ်ႉ မီးသင်ၼႆၵေႃႈ ဢဝ်တူဝ်ၼၼ်ႉဝႃႈ။ မိူၼ်ၸိူင်ႉမိူၼ်ၼႆၼႆႉ 399 ၼႆႉ မၼ်းပဵၼ်သၢမ်မႃး ၵဝ်ႈမႃးၸပ်းသၢမ်ၼႃႇ၊ ပိူၼ်ႈႁွင်ႉဝႃႈ 93 ဢႃႉ။ ပေႃးပဵၼ်ၵဝ်ႈ သမ်ႉၶိုၼ်းၵႂႃႇၸပ်းၵဝ်ႈၵေႃႈ ပဵၼ် 99 ၼႃႇ။ သွင်ၵူႈမႃးပွင်းၵၼ် ၸင်ႇဝႃႈပဵၼ် 399 ၼႃႇ။ လႄႈ လၢႆးတူၺ်းမၢႆၸၢၵ်ႈလၢတ်ႈၼႆႉ မၼ်းတေလႆႈတူၺ်းၼႂ်းၵၢင်ဢွၵ်ႇၼႃႇ။ တူၺ်း ပေႃးမီးသၢမ်တူဝ်ၼႆႉ တူၺ်းတူဝ်ၼႂ်းၵၢင်ၼႆႉပဵၼ်လၵ်း။ ပေႃးတူဝ်ၼႂ်းၵၢင်မိူၼ်ၵၼ်ၵေႃႈ သၢမ်ၵူႈဢၼ်လႂ်ၵေႃႈ ဢထိပ်ႉပႄႇၵေႃႈမိူၼ်ၵၼ်ၼႃႇ။ ၵူၺ်းၵႃႈ ပေႃးတူဝ်ၼႂ်းၵၢင်မၼ်းဢမ်ႇမိူၼ်ၵၼ်ၵေႃႈ ဢထိပ်ႉပႄႇၵေႃႈ လႅၵ်ႈလၢႆႈၵႂႃႇၵမ်းလဵဝ်ဢႃႉၼႃႇ။ ၵမ်းၼႆႉသမ်ႉ ပေႃးတေတူၺ်းတင်း 11 တူဝ်ၼႆႉၵေႃႈ လူဝ်ႇတူၺ်းဢဝ်တီႈပၢႆႁဵဝ် ၶဝ်ႈမႃး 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 တေႃႇထိုင်ႁွတ်ႈငဝ်ႈႁႂ်ႈၼႆၶႃႈ။ ၼႆႉပဵၼ်လၢႆးတူၺ်းတူဝ်ၼပ်ႉၶႃႈၼေႃႈ၊ တူဝ်ၼပ်ႉပုၼ်ႈတႃႇၸႂ်ႉၼႂ်းမၢႆၸၢၵ်ႈလၢတ်ႈၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ မိူဝ်ႈၼႆႉ လႆႈႁူႉ လႆႈႁၼ် လႆႈငိၼ်းဝႃႈ တူဝ်ၼပ်ႉ 399 ၼႆႉ ပဵၼ်တူဝ်ၼပ်ႉ ၽူႈဢွင်ႇပေႉပိူၼ်ႈၼႃႇ။ ပေႃးၵေႃႉလႂ် ၼႃႈၵၢၼ်ၸဝ်ႈၵဝ်ႇ ၶႂ်ႈဢွင်ႇပေႉပိူၼ်ႈ၊ ႁဵတ်းသင် ၶႂ်ႈဢွင်ႇပေႉပိူၼ်ႈ၊ မဵဝ်းလႂ် ၶႂ်ႈဢွင်ႇပေႉပိူၼ်ႈၵေႃႈ ႁႂ်ႈသူၸဝ်ႈၵႂႃႇသိုဝ်ႉ 399 မႃးၸႂ်ႉပဵၼ်မၢႆၸၢၵ်ႈလၢတ်ႈ ပုၼ်ႈတႃႇၸႂ်ႉၼႂ်းၼႃႈၵၢၼ်သူၸဝ်ႈၼႃႇ။ လွင်ႈၵၢၼ်ငိုၼ်းၵေႃႈၶႅမ်ႉ၊ ၵၢၼ်ငိုၼ်းၵေႃႈလီ၊ ဢဵၼ်ႁႅင်းၵေႃႈၶႅမ်ႉ၊ ဢဵၼ်ႁႅင်းၵေႃႈလီ၊ ယူႇလီၵေႃႈယူႇလီၶႃႈ 399 ၼႃႇ။ ၵူၺ်းၵႃႈ မီးလႆႈသတိၼႃႇ၊ မီးတီႈလႆႈသတိ၊ မီးတီႈလႆႈသတိ။ ၵူၼ်းၸႂ်ႉ 399 ၼႆႉ ၸႂ်ႉလႆႈၼႂ်းၼႃႈၵၢၼ် ဢၼ်ႁဵတ်းၵၢၼ် ၼႂ်းၼႃႈၵၢၼ်ၵူၺ်း၊ ယႃႇပေဢဝ်မႃးၸႂ်ႉၼႂ်းပဵၼ်ၸူႉၵၼ်ၼႃႇ။ ပေႃးပဵၼ်ၸူႉၵၼ် ပဵၼ်မၢဝ်ႇပဵၼ်သၢဝ်ၵဝ်းၵၼ်တႄႉ ဢမ်ႇလီၸႂ်ႉလႃးလႃး။ ၵွပ်ႈပိူဝ်ႈဝႃႈ 399 ၼႆႉ ပေႃးပဵၼ်ၸူႉၵၼ်ၵေႃႈ ဢၼ် ၵဝ်ၵေႃႈၶႂ်ႈပေႉမႂ်း မႂ်းၵေႃႈၶႂ်ႈပေႉၵဝ်ၼႃႇ။ မၼ်းတေၸႂ်ႉတႃမိုဝ်းႁေမၢင်ၵၼ်ၼႃႇ။ ပေႃးဝႃႈ ၵဝ်ၵေႃႈၶႂ်ႈပေႉမႂ်း မႂ်းၵေႃႈၶႂ်ႈပေႉၵဝ်ၼႆ ပေႃးပဵၼ်ၸိူင်ႉၼၼ်ၼႆ မၼ်းပဵၼ်ၸႂ်ႉတႃမိုဝ်းမၢင်ၵၼ်ၼႃႇ။ ပေႃးၸႂ်ႉတႃမိုဝ်းမၢင်ၵၼ်ၼႆၼႃႇ ဢၼ်တၢင်းႁၵ်ႉၶဝ်ၼႆႉ ၵွင်ႉတေဢမ်ႇဝၢၼ်ၼႃႇ။ ပေႃးမၼ်းဢမ်ႇဝၢၼ်ၼႆၵေႃႈ မၼ်းၵႂႃႇယၢဝ်းဢမ်ႇလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းႁၵ်ႉၼႆႉ မၼ်းလူဝ်ႇပဵၼ်ဢၼ်ဝၢၼ်ၼႃႇ။ တၢင်းႁၵ်ႉၼႆႉ လူဝ်ႇဝၢၼ်၊ မၼ်းလူဝ်ႇဝၢၼ်ဢဝ်ငဝ်ႈတေႃႇပၢႆမၼ်းၶႃႈၼႃႇ။ မၼ်းလူဝ်ႇဝၢၼ်ငဝ်ႈတေႃႇပၢႆ ၸင်ႇၵွႆႈၶႅမ်ႉ တၢင်းႁၵ်ႉၼႆႉ။ ၵႂၢမ်းမၢၼ်ႈဝႃႈ ဢၸႃႉဢၸူင်ႈ ၼႆၼႃႇၼေႃႈ၊ ဢၸႃႉဢၸူင်ႈၼႆ။ ပေႃးၵႂၢမ်းထႆးၼႆႉဝႃႈ เสมอต้นเสมอปลาย ၼႆၼႃႇ ၼႃႇ။ မၼ်း ပေႃးၵႂၢမ်းတႆးႁဝ်းၵေႃႈဝႃႈ ပေႃးတၢင်းႁၵ်ႉၼႆႉ လူဝ်ႇဝၢၼ်တင်ႈတႄႇငဝ်ႈတေႃႇထိုင်ပၢႆၼႃႇ။ ႁႂ်ႈၽိင်ႈလူင်းၵႂႃႇၼႃႇ။ ဝၢၼ်တင်ႈတႄႇမိူဝ်ႈတႄႇၼႆႉ တင်ႈတႄႇလိူမ်ႈတူၼ်ႈတႄႇတႄႇၼႆႉ ႁဝ်းၵေႃႈ ဝၢၼ်ၵႂႃႇ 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 ဝၢၼ်ၵႂႃႇၼႃႇ။ ႁႂ်ႈဝၢၼ်သုတ်းသၢႆဢႃႉၼႆႉ တၢင်းႁၵ်ႉ။ ပေႃးပဵၼ်တၢင်းႁၵ်ႉၼႆႉ လၢတ်ႈဝႃႈ ယႃႇပေၸႂ်ႉ 399 ၼႃႇ။ ပေႃးဝႃႈၸႂ်ႉ 399 ၼႆ မၼ်းတေ ၵေႃႉလႂ်ၵေႃႈ တေဢမ်ႇယွမ်းၵေႃႉလႂ် ႁဵတ်းၼႆ။ ပေႃးၸိူင်ႉၼၼ်လႄႈ တၢင်းႁၵ်ႉတေၸတ်း တေမီးႁွႆးၸတ်း၊ ပေႃးႁိုင်မႃးတေတႅၵ်ႇ၊ ပေႃးႁိုင်မႃးတေယၢၼ်၊ ပေႃးႁိုင်မႃးတေလႅဝ် ႁဵတ်းၼႆ။ ၼႆႉၵေႃႈ လၢတ်ႈၼႄတၢင်းယုပ်ႈယွမ်း တူဝ် 33 ၼႆႉ လီၵူႈမဵဝ်းၼႆၵေႃႈၸႂ်ႈ၊ ၵူၺ်းၵႃႈ ပေႃးတၢင်းႁၵ်ႉတႄႉ လၢတ်ႈၼႄဝႃႈ ယႃႇပေၸႂ်ႉၼႂ်းတၢင်းႁၵ်ႉၼႃႇ၊ လွင်ႈၸူႉၵၼ် သၢဝ်ႁေတင်းမၢဝ်ႇ မၢဝ်ႇႁေတင်းသၢဝ်ၼႆႉၼေႃႈ။ ပေႃးဝႃႈလူဝ်ႇ မၢဝ်ႇသၢဝ်ၼႆႉ ၵဝ်းၵၼ်ၼႆႉ မၼ်းလူဝ်ႇၸႂ်ႉတေႃးသၼႃႇ၊ တေႃးသ ပၢၵ်ႇၸႃႉ သဵင်ၸၢင် သဵင်ၶႅင်ႁႅင်းယႂ်ႇၼႆႉ မၼ်းလူဝ်ႇလူႉၼႃႇ တၢင်းႁၵ်ႉၼႆႉၼႃႇ။ ၼႃႇ ပေႃးၸိူင်ႉၼၼ်ၵေႃႈ ႁႂ်ႈဢဝ်ၸႂ်ႉၼႂ်းၼႃႈၵၢၼ်ၵူၺ်းၼႃႇ။ 399 ၼႆႉ ၸႂ်ႉၼႂ်းၼႃႈၵၢၼ်။ ၵူၺ်းၵႃႈ ၼႃႈၵၢၼ်ၼႆႉ ၸႂ်ႉလႆႈၵူႈမဵဝ်းၼႃႇ၊ ဢမ်ႇဝႃႈတၢင်းၵႃႉတၢင်းၶၢႆၵေႃႈလႆႈ၊ ဢမ်ႇဝႃႈၵၢၼ်သူင်ႇဢွၵ်ႇၶူဝ်းၼွၵ်ႈဝၢၼ်ႈၼွၵ်ႈမိူင်း ၶၢမ်ႈဝၢၼ်ႈၶၢမ်ႈမိူင်း ၶၢမ်ႈဢိူင်ႇၶၢမ်ႈယွင်း ၶၢမ်ႈမဵဝ်းၶၢမ်ႈဝဵင်းၵေႃႈလႆႈ။ ဢမ်ႇၼၼ်ၵေႃႈ ၸႂ်ႉၼႂ်းၵၢၼ်ဢွၵ်ႇႁႅင်းၼႃႇ၊ ပိတ်ႉပူဝ်ႇလုင်း လဵၼ်ႈၶူၼ်ၵႆႇ လႅၼ်ႈၶေႉၵၼ် ၸိူဝ်းၼႆႉၵေႃႈလႆႈၼႃႇ။ ၸႂ်ႉၼႂ်းၵၢၼ်ၶေႉၶဵင်ႇ ၵူႈမဵဝ်းမဵဝ်းလႆႈယူႇၼႃႇ၊ ၼႃႈၵၢၼ်လႆႈယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇယၢမ်ႈၼႄႉၼမ်းဝႃႈ ပေႃးသူၸဝ်ႈၸႂ်ႉမၢႆၸၢၵ်ႈလၢတ်ႈၼႆႉ ထုၵ်ႇလီမီးလၢႆလၢႆဢၼ်ဢေႃႈၼႃႇ။ ပေႃးတႃႇဢၼ်ၼိုင်ႈၼႆႉ ႁဝ်းဝႆႉတႃႇလၢတ်ႈတေႃႇမေးႁဝ်း လၢတ်ႈတေႃႇလုၵ်ႈႁဝ်း လၢတ်ႈတေႃႇပီႈၼွင်ႉႁဝ်းၼႆႉ ႁဝ်းလူဝ်ႇပဵၼ်တူဝ်မဵတ်ႉတႃႇၼႃႇ၊ တူဝ်မဵတ်ႉတႃႇၼႃႇ။ တူဝ်မဵတ်ႉတႃႇ ဢၼ်ဝႃႈသမ်ႉပဵၼ် 6324 ဢၼ်ၼႆႉပဵၼ်တူဝ်မဵတ်ႉတႃႇ။ ဢၼ်ၼႆႉတႄႉ မဵတ်ႉတႃႇလီၼႃႇ ဢၸုၼ်းလီၼႃႇ တၢင်းႁၵ်ႉလီၼႃႇ ပေႃးတၼ်းၼမ်ႉၽိုင်ႈၼမ်ႉဢွႆႈၶႃႈၼႆႉတႄႉၼႃႇ။ 6324 ၼႆႉတႄႉ ပဵၼ်ၼမ်ႉၽိုင်ႈၼမ်ႉဢွႆႈၼႃႇ ဝၢၼ်ဝႃႈဝၢၼ်ဢႃႉၼႃႇ ၼႆႉပဵၼ်မဵတ်ႉတႃႇလူင်ဢႃႉၼႃႇ။ ၵမ်းၼႆႉ ပေႃးပဵၼ်ၵူၼ်းၶႂ်ႈမီးငိုၼ်းၼႃႇ ပေႃးပဵၼ်တူဝ်ၶႂ်ႈမီးငိုၼ်း ပေႃးၽႂ်ၶႂ်ႈပဵၼ်ၵူၼ်းမီးငိုၼ်း သမ်ႉလူဝ်ႇပဵၼ်တူဝ်ငိုၼ်းၼႃႇ။ တူဝ်ငိုၼ်းၼႃႇ ဢၼ်လီလိူဝ်ပိူၼ်ႈသမ်ႉပဵၼ်သင်ၼႆ ပဵၼ် 789 ၼႃႇ။ 789 ၼႆႉ ႁႅင်းလႅင်းလီလိူဝ်ပိူၼ်ႈ လႆႈထီႉၼိုင်ႈၼႆႉ မၼ်းတၢမ်းၵၼ်ၶႃႈ။ မၼ်းပဵၼ် 7 ယဝ်ႉၵေႃႈပဵၼ် 8 ယဝ်ႉၵေႃႈပဵၼ် 9 ၼႃႇ မၼ်းၶိုၼ်ႈၵႂႃႇတီႈၼႆႈၶႃႈ။ 789 ၼႆႉ မၼ်းၶိုၼ်ႈၵႂႃႇၶႃႈၼႃႇ။ ဢၼ်ၵူၼ်းထႆးၶဝ်ဝႃႈ 4 5 6 ၼႆႉ ၶႅမ်ႉၼႃႇၼႆႉ။ ၵမ်းၼႆႉ မိူဝ်ႈလဵဝ်ၼႆႉ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင် မိူင်းပိူၼ်ႈ ဢၼ်ပိူၼ်ႈၵႃႉပိူၼ်ႈၶၢႆဢဝ်ၼႆႉ မၼ်းၵမ်ႇၽႃႇၼႆႉ မၼ်းယိုၼ်းထိုင်ၵၼ်လႆႈၵူႈမိူင်းၼႃႇ။ ၵမ်ႇၽႃႇၼႆႉ မၼ်းႁူႉၵၼ်လႆႈၵူႈမိူင်းဢႃႈ။ မိူဝ်ႈလဵဝ်ၼႆႉ မိူင်းလႂ်လႄႈ ပိူၼ်ႈႁဵတ်းႁႄႉလႄႈ ပဵၼ်မၢၵ်ႈမီးမီးၼႃႇ မိူင်းသိင်ႇၵႃႇပူဝ်ႇႁႃႉ မိူင်းႁွင်ႇၵွင်ႇႁႃႉ မိူင်းလႂ်ၶိုၼ်ႈယႂ်ႇၼႃႇႁႃႉ ၼႂ်းၵမ်ႇၽႃႇၼႆႉ ပၢႆးမၢၵ်ႈမီးၵႃႈၼႃႇၼႆႉ ၶဝ်ၸႂ်ႉၸိူင်ႉႁိုဝ်ၼႆ ပိူၼ်ႈသမ်ႉလဵပ်ႈႁဵၼ်းၵၼ် လေႉလႃႇၵၼ် ပေႃးလႆႈႁူႉၼႆ ၸင်ႇဝႃႈပိူၼ်ႈႁူႉဝႃႈ ဢေႃႈ ၼႂ်းၵမ်ႇၽႃႇၼႆႉ ပိူၼ်ႈၸႂ်ႉတူဝ်ၼပ်ႉ 789 ဢၼ်ၼႆႉ ၵႄႈလိူဝ်ပိူၼ်ႈႁိုဝ်ၼႆ ၸင်ႇပိူၼ်ႈမႃးတႅမ်ႈလူင်းပဵၼ်လိၵ်ႈပဵၼ်လၢႆး တႅမ်ႈပဵၼ်ၶၢဝ်ႇပဵၼ်ငၢဝ်း ႁႄႉၵေႃႈလႄႇၵၼ်ၸႂ်ႉ ၽႂ်ၵေႃႈၸၢင်ႈပဵၼ်ၵူၼ်း ၶႂ်ႈမၢၵ်ႈၶႂ်ႈမီးၼႆ လႄႇႁႃသိုဝ်ႉ 789 ၵၼ်ၸႂ်ႉၼၼ်ႉၼေႃႈ။ ၵူၺ်းၵႃႈ 789 ၼႆႉ လူဝ်ႇပဵၼ်ၵူၼ်းႁႃငိုၼ်းၼႃႇ လူဝ်ႇပဵၼ်ၵူၼ်းႁႃငိုၼ်း ၵူႈဝၼ်းၵူႈဝၼ်းၼႃႇ။ လူဝ်ႇ ပေႃးသိုဝ်ႉမႃးႁႄႉဝႆႉတီႈႁိူၼ်း ဢမ်ႇႁဵတ်းၵၢၼ် ဢမ်ႇၵႃႉဢမ်ႇၶၢႆ ပဵၼ်ၵူၼ်းဝဵၵ်ႉသူၼ်ႁဵတ်းၼႃးတႄႉတႄႉ ဢမ်ႇလူဝ်ႇၸႂ်ႉၼႃႇ 789 ၼႃႇ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆ ၵူၼ်းႁႃငိုၼ်း ၵူၼ်းၶၢႆတၢင်းၶၢႆၵူႈဝၼ်း လူဝ်ႇငိုၼ်းၵူႈဝၼ်း သိုဝ်ႉၵူႈဝၼ်း ၶၢႆၵူႈဝၼ်းၼၼ်ႉလႄႈ လူဝ်ႇၼႃႇ 789 ၼႆႉၶႃႈၼႃႇ။ မၼ်းပဵၼ်တူဝ်ငိုၼ်းၼႃႇ မၼ်းပဵၼ်တူဝ်ငိုၼ်းယႂ်ႇ တူဝ်ငိုၼ်း မၼ်းပဵၼ်ဢၼ်မုၼ်ငိုၼ်းလႆႈၼမ်ၼႃႇ။ ၵမ်းၼႆႉသမ်ႉ မိူဝ်ႈၼႆႉ မိူဝ်ႈၵႆႈလၢတ်ႈၵႂႃႇ တူဝ်ၼပ်ႉဢွင်ႇပေႉၵူႈမဵဝ်းမဵဝ်းၼႃႇ 399 ၼႆႉ ဢွင်ႇပေႉၵူႈမဵဝ်းမဵဝ်းၼႃႇ။ တူဝ်ၼပ်ႉၽူႈဢွင်ႇပေႉ တူဝ်ၼပ်ႉၽူႈဢွင်ႇမၢၼ် တူဝ်ၼပ်ႉၽူႈဢွင်ႇပေႉၼႃႇ 399။ ၵမ်းၼႆႉသမ်ႉ ပေႃးထႅင်ႈဢၼ်ထႅင်ႈၵူႈသမ်ႉပဵၼ် 993 ၼႃႇ။ ဢထိပ်ႉပႄႇမိူၼ်ၵၼ်ၵူၺ်းၶႃႈၼႃႇ ဢထိပ်ႉပႄႇမိူၼ်ၵၼ်ၵူၺ်းၵႃႈ လုင်းသြႃႇသမ်ႉဢဝ် 399 မႃးသႂ်ႇဢွၼ်တၢင်းၼႆၵေႃႈ ပိူဝ်ႈဝႃႈ လုင်းသြႃႇၵျိူၵ်ႈ 399 ၼႃႇ လုင်းသြႃႇၼႆႉၵျိူၵ်ႈ 399။ ဢထိပ်ႉပႄႇဝႃႈႁိုဝ် 399 ၼႆႉၼႆ ဢထိပ်ႉပႄႇဝႃႈၼႆၶႃႈဢေႃႈ။ 99 မႃးဢွၼ်တၢင်းၶႃႈ။ ပေႃး 99 မႃးဢွၼ်တၢင်း ပွင်ႇဝႃႈ ဢၼ်ဝၢၼ် ဢၼ်ႁွမ် ဢၼ်ၸဵမ်း ဢၼ်လီ ဢၼ်ငၢမ်းၼႆႉ မႃးထိုင်ဢွၼ်တၢင်းၼႃႇ။ ပေႃးပဵၼ်ၵူၼ်းမႃးၵပ်းသိုပ်ႇၶဝ်ၵေႃႈ မၼ်းတေႁေႃႈၵႃးၶႅမ်ႉၶႅမ်ႉဢွၵ်ႇမႃးႁေၵေႃႈ ၼုင်ႈၶူဝ်းမႂ်ႇမႂ်ႇႁေၵေႃႈ ပေႃးလူင်းၵႃးၵေႃႈ ႁၼ်ၵေႃႈ ဢလူဝ်ႇ ႁမ်ႉပေႃးပုင်ႇၸမ်ၸိုဝ်ႈၸႂ်ၶႃႈမႃးႁေ မႃးလၢတ်ႈတေႃႇႁဝ်းၵေႃႈ မႂ်ႇသုင်ၶႃႈ လူဝ်ႇၸိူင်ႉၼႆၸိူင်ႉၼႆၶႃႈ မႃးၵပ်းသိုပ်ႇၵၼ် မႃးလၢတ်ႈတေႃႇၵၼ် မၼ်းလၢတ်ႈလီ မၼ်းမေႃဢုပ်ႇ မၼ်းမေႃလၢတ်ႈ မၼ်းမေႃၵပ်းသိုပ်ႇ မၼ်းမေႃသပ်းလႅင်း လွင်ႈတၢင်းမၼ်း ၸႅင်ႈလႅင်း ပဵၼ်မဵဝ်း ပဵၼ်မဵဝ်းၼႃႇ 99 ၼႆႉၼႃႇ။ မၼ်းပဵၼ်ၵူၼ်းလီ မၼ်းပဵၼ်ၵူၼ်းမီးထမ်းတြႃးၼႃႇ မီးထမ်းတြႃး မီးတြႃးၽဵင်ႇပဵင်းယူႇၼႂ်းႁူဝ်ၸႂ်မၼ်းၼႃႇ ႁူဝ်ၸႂ်ၶဝ်သႂ်လီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇဢဝ် 399 မႃးဢွၼ်တၢင်း။ ပေႃးဝႃႈ 99 မႃးယဝ်ႉၼႆ မၼ်းၸင်ႇၵွႆႈမႃး 39 ၼႃႇ။ မၼ်းပဵၼ်ၸိူင်ႉၼၼ်။ ပေႃးဝႃႈၸိူင်ႉၼၼ်ၼႃႇ ဢၼ်လီမႃးဢွၼ်တၢင်း ႁႂ်ႈႁဝ်းၸင်ႇၵွႆႈဢုပ်ႇၵၼ်ၼႃႈၵၢၼ်ႁႂ်ႈၼႃႇ။ ၵူၺ်းၵႃႈ ပေႃးသမ်ႉ ပေႃးပဵၼ် 993 သမ်ႉပဵၼ်ႁိုဝ်ၼႆၼႃႇ။ ပေႃးပဵၼ် 993 ၵေႃႈ ဢထိပ်ႉပႄႇမိူၼ်ၵၼ် ၵူၺ်းၵႃႈ ဢၼ်မႃးမၼ်းမိူၼ်ၵၼ်။ ပေႃးပဵၼ် 993 ၼႆ သမ်ႉပဵၼ်ႁိုဝ်ၼႆ ႁဝ်းသမ်ႉလႆႈယၢပ်ႇလႆႈႁိူဝ်ႉႁႂ်ႈၵႂႃႇၸူးလွင်ႈဢွင်ႇမၢၼ်ၼႃႇ ၵမ်းၼႆႉၶႃႈ။ မီးၵႃႈပုၼ်ႉၼႃႇ ႁဝ်းတေလႆႈပႆၵႂႃႇၸူးၵမ်းၼႆႉ ပႆၵႂႃႇႁိူဝ်ႉလႆႈၶႆႈယွႆႈႁႂ်ႈၵေႃႈ ႁဝ်းၵႂႃႇႁွတ်ႈယဝ်ႉၼႆၵေႃႈ ႁဝ်းၵေႃႈလႆႈဢွင်ႇမၢၼ်ၵူႈမဵဝ်းၵေႃႈယဝ်ႉၼႃႇ။ ၵူၺ်းၼႃႇ ႁဝ်းတေလႆႈႁိူဝ်ႉလႆႈယၢပ်ႇၼႃႇ။ ပေႃးႁဝ်းဢမ်ႇလႆႈၵႂႃႇၵေႃႈ ႁဝ်းတေလႆႈလၢတ်ႈ လႆႈဢုပ်ႇ လႆႈလၢတ်ႈ ၸၢၵ်ႈလၢတ်ႈႁဝ်းၼႆႉ ဢုပ်ႇႁေလၢတ်ႈႁေ ဢုပ်ႇႁေလၢတ်ႈႁေ တေႃႇထိုင်ၶဝ်ႁပ်ႉပၢၵ်ႇၼႃႇ ႁပ်ႉၵႂၢမ်းယဝ်ႉ တူၵ်းလူင်းၵၼ်ယဝ်ႉ ဝႃႈ ဢိူဝ်ႈ မႃးလႄႈ ၽွမ်ႉယဝ်ႉၼႆ ပေႃးပိူၼ်ႈၽွမ်ႉယဝ်ႉၼႆ ႁဝ်းၸင်ႇၵွႆႈၵႂႃႇၸူးၵၼ်ၼၼ်ႉ ၼႆႉပဵၼ် 993။ 993 ၼႆႉ မၼ်း ဢၼ်သၢမ်မၼ်းတင်ႈၼႃႇၼေႃႈ။ ပေႃးဝႃႈသၢမ်ၼႆႉ ပဵၼ်တူဝ်ႁႅင်းၼႃႇ ပဵၼ်တူဝ်ႁႅင်း ၸႂ်ႉႁႅင်း ႁႅင်းဢၼ် ႁႅင်းသပ်ႉပထႁႅင်းၼၼ်ႉ မၼ်းပဵၼ်တူဝ်သၢမ်ၼႆႉၼႃႇ ၼႃႇ ႁႅင်းတူဝ် ႁႅင်းၸႂ် ႁႅင်းတိၼ် ႁႅင်းမိုဝ်း ႁႅင်းသူပ်း ႁႅင်းသဵင် ႁႅင်းႁူဝ် ႁႅင်းတၵ်ႉၵ ႁႅင်းၼႆႉ ပဵၼ်တူဝ်သၢမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပဵၼ် 993 ၼႆတႄႉ မၼ်းတေလႆႈသတိ မၼ်းပဵၼ်သၢမ်မၼ်းတင်ႈၼႃႇၼေႃႈ ၼႃႇ။ ပေႃးပဵၼ်သူပ်းၵႂၢမ်းၼႆၵေႃႈ ႁဝ်းတေလၢတ်ႈ ႁဝ်းတွင်ႈသတိ။ ပေႃးႁဝ်းဢမ်ႇသတိၼႆ ႁဝ်းတေလၢတ်ႈဝႆးၼႃႇ လၢတ်ႈၽႂ်းၼႃႇ ၼႃႇ။ ပေႃးႁဝ်းလၢတ်ႈဝႆးၼႃႇ လၢတ်ႈၽႂ်းၼႃႇၼႆ မၢင်ပွၵ်ႈ ပေႃးႁဝ်းလၢတ်ႈပူၼ်ႉသူပ်းဢဝ်ၼႆ သမ်ႉဢဝ်ၶိုၼ်းဢမ်ႇလႆႈၼႆ သမ်ႉဝႃႈ ၼႅင်ၸႂ် ၼႅင်ႇၸႂ်ၵႄႈ လႆႈလၢတ်ႈၵႂႃႇၼႆ ၸိူင်ႉၼႆ ၸိူင်ႉၼႆၼႆႉ ၵႂၢမ်းၶေႃႈၼႆႉၼႆႉ ပူၼ်ႉသူပ်းၵႂႃႇၼႆႉၼႆႉ မၼ်းပဵၼ်သၢမ်မၢၼ်ႈတၢင်း မၼ်းပဵၼ်သၢမ်ၵဝ်ႈၶႃႈၼေႃႈ ၼႃႇ။ ၸင်ႇဝႃႈ လုင်းသြႃႇဝႃႈ လုင်းသြႃႇၵျိူၵ်ႈ 399 ၼႆၶႃႈၼေႃႈ။ ပေႃး 399 တႄႉ မၼ်းၶႅမ်ႉၼႃႇ ၼႃႇ။ ပေႃးပဵၼ် 993 ၼႆ လႆႈသတိ ၼႃႇ လႆႈသတိ ပေႃးဝႃႈ သၢမ်မၢၼ်ႈတၢင်းၼေႃႈ။ ၸိူင်ႉၼႆၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးၽႂ်ၶႂ်ႈထၢမ်တူၺ်းဝႃႈ မၢႆၸၢၵ်ႈလၢတ်ႈၶႃႈ ၸွင်ႇလီၼႆ ၵူတ်းသျႄး ပေႃးၵူတ်းသျႄးၵေႃႈ ထၢမ်ၶဝ်ႈမႃးလႆႈၶႃႈ ၼႃႇ။ ပေႃးဝႃႈ ၵျိူၵ်ႈတီႈလုင်းသြႃႇလၢတ်ႈ ၼႃႇ တီႈၶူးမိူင်းလီလၢတ်ႈၼႆႉ ပေႃးသူၸဝ်ႈၵျိူၵ်ႈၵေႃႈ သူၸဝ်ႈၵူတ်းသျႄးပၼ်ၼမ်ၼမ်ၼႃႇ။ ပေႃးႁၼ်ထိုင်ဝႃႈ မီးၽွၼ်းလီ ပေႃးၵျိူၵ်ႈၼႆၵေႃႈ သျႄးပၼ်ၼမ်ၼမ်ၶႃႈ။ ၵိုတ်းထႅင်ႈၼမ်ၼႃႇ တူဝ်ၼပ်ႉၶႃႈ တေဢဝ်မႃးလၢတ်ႈၼႆႉ ၵိုတ်းထႅင်ႈၼမ်ၼႃႇၶႃႈ ၼႃႇ။ ၵိုတ်းထႅင်ႈၼမ်ၼႃႇ တေဢဝ်မႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉတီႈပွင်ႇမၼ်း ၵႂႃႇတင်းမူတ်းတင်းသဵင်ႈၼၼ်ႉ ၵိုတ်းထႅင်ႈၼမ်ၼႃႇၶႃႈၼေႃႈ။ ႁႂ်ႈႁဝ်းႁႃး ပေႃးတေလႆႈၶိုၼ်ႈယႂ်ႇမႂ်ႇသုင် ၸႂ်ႉမၢႆၸၢၵ်ႈလၢတ်ႈ ႁႂ်ႈႁူႉတီႈပွင်ႇမၼ်း ၼႃႇ ႁႂ်ႈၵိူတ်ႇၽွၼ်းလီပၼ်ႁဝ်း ႁႂ်ႈႁဝ်းလႆႈႁပ်ႉၽွၼ်းလီ ၼႃႇ။ ၵူတ်းသျႄးၵွၼ်ႇၼႃႇလုၵ်ႈ ၼိူဝ် ၵူတ်းသျႄးၵွၼ်ႇၼႃႇ ၵူတ်းသျႄး သျႄးၵေႃႈထၢမ်မႃးၼႃႇ။ ၵူတ်းသျႄးၵွၼ်ႇၼႃႇလုၵ်ႈ เหนื่อยเกินไปไหว หัวใจสั่น ၵူတ်းသျႄးၵွၼ်ႇၼႃႇလုၵ်ႈ ၵူတ်းသျႄးၵွၼ်ႇ သျႄးၵွၼ်ႇၶႃႈ သျႄးယဝ်ႉၵွႆႈထၢမ်ၼႃႇၶႃႈ ၵူတ်းသျႄးၵွၼ်ႇၶႃႈ။ ၵူတ်းသျႄးႁႂ်ႈၵွၼ်ႇၶႃႈၼေႃႈ ၵူတ်းသျႄးယဝ်ႉၵွႆႈထၢမ်ၶႃႈ။ แชร์แล้วครับ ဢေႃႈ ขอบใจครับ แชร์แล้ว แชร์แล้ว တူၺ်းၵွၼ်ႇ ပေႃးသျႄးၵေႃႈ 0619242545 ဢၼ်ၼႆႉ လီတႄႉတႄႉၶႃႈ။ 61 ပဵၼ်ၵူၼ်းမီးပၵ်းပိူင်လီ၊ 19 ပဵၼ်ၵူၼ်းမီးၸိုဝ်ႈသဵင်လင်၊ 924 တၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ၊ 42 လၵ်းလႅမ် မီးငိုၼ်းမီးၶမ်း၊ 25 မီးပိၺ်ႇၺႃႇ၊ 54 45 ပဵၼ်ၵူၼ်းမီးပိၺ်ႇၺႃႇလီ လီၶႃႈ ၶႅမ်ႉတႄႉတႄႉၶႃႈၼေႃႈ။ မွင်ႇ မိူင်းလႃႉၼႃႇ ၵူတ်းသျႄးၵွၼ်ႇၼႃႇ ၵူတ်းသျႄးၵွၼ်ႇၶႃႈ။ ၶၢႆၵုၼ်ႇ ၶၢႆ တၢင်းၶၢႆဢွၼ်ႊလၢႆႊၼေႃႈ။ ၵူတ်းသျႄးၶႃႈ ၵူတ်းသျႄးတင်း ขอถามอีกเบอร์ เขียนมาเลยครับ 0948018895 ဢၼ်ၼႆႉဢဝ်ႁႃမႂ်ႇၶႃႈ ႁႃမႂ်ႇ။ 092923560 ႁႃမႂ်ႇၶႃႈ။ 0628073383 ႁႃမႂ်ႇၶႃႈ။ တူၺ်းၵူႈဝၼ်း သျႄးၵူႈဝၼ်းၶႃႈ။ ขอบคุณค่ะ ขอบคุณค่ะ မႃး တူၺ်းပၼ် ပေႃးသျႄးၵူႈဝၼ်းၶႃႈ။ တူၺ်းၵူႈဝၼ်း သျႄးၵူႈဝၼ်း။ ၵႂႃႇႁွတ်ႈၵႆၼႃႇယဝ်ႉႁႃႉ ႁၢင်ႈလႄႈလႃႈ။ တႅမ်ႈမႃးမႂ်ႇၶႃႈ ႁၼ်ၼႃႇဝႃႈ 0633796019 ႁႃမႂ်ႇၶႃႈ။ 0996157567 ဢၼ်ၼႆႉလီၶႃႈ လီ ၸႂ်ႈလႄႈၶႃႈ။ ขอถามอีกเบอร์ เขียนขึ้นมา เขียนขึ้นมาค่ะ เขียนขึ้นมาค่ะ တႅမ်ႈၶိုၼ်ႈမႃးၶႃႈ။ 0882548565 လီတႄႉတႄႉၶႃႈ။ 0656473657 ႁႃမႂ်ႇၶႃႈ။ 0625264498 ၸႂ်ႈလႄႈၶႃႈ။ 0978834426 ၼႃႇ ၸႂ်ႈလႄႈၶႃႈ။ 0969969964 ၸႂ်ႈလႄႈၶႃႈ။ 09781565692 ႁႃမႂ်ႇၶႃႈ။ 0644887197 ႁႃမႂ်ႇၶႃႈ။ 0969969964 ဢၼ်ၼႆႉလီၶႃႈ။ 0945163647 လႆႈၶႃႈ ၸႂ်ႈလႄႈ။ 0657723577 ႁႃမႂ်ႇၶႃႈ။ 0620837940 ႁႃမႂ်ႇၶႃႈ။ 0969969964 ဢၼ်ၼႆႉလီၶႃႈ။ 0835796609 ႁႃမႂ်ႇၶႃႈ။ 0853289496 ၸႂ်ႈလႄႈၶႃႈ။ 0654683669 ၸႂ်ႈလႄႈၶႃႈ။ 0969969964 သီႇၵမ်းယဝ်ႉၶႃႈ သီႇၵမ်းယဝ်ႉၶႃႈ ၸႂ်ႈလႄႈၶႃႈ။ ထၢမ်သီႇၵမ်းဢႃႉ ထႃႈတေဢမ်ႇတၼ်းလႆႈယိၼ်းမႃးၵႃႈ ၶႅမ်ႉဢေႃႈၶႃႈ လီဢေႃႈၶႃႈ ၼႃႈ။ 0993698332 လႄႈၶႃႈ ၸႂ်ႈလႄႈ သၢႆးသူရိယႃး ၸႂ်ႈလႄႈၶႃႈ။ ယိင်း ယိင်း 09783444246 ၼႆႉ ၸႂ်ႈလႄႈၶႃႈ။ လီ ဢၼ်ၼႆႉ 46 တၢင်းပၢႆၶႅမ်ႉၵႄႈ တၢင်းလၢတ်ႈမေႃၵႄႈၼႆႉ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ သျႄးၵူႈဝၼ်း 0978882895 လီၶႃႈ လီတႄႉတႄႉၶႃႈ ၼႃႈ။ သျႄးၵူႈဝၼ်းၶႃႈ သျႄးၵူႈဝၼ်းၶႃႈ။ 0978882895 ၼႃႈ ၶႅမ်ႉၸႃႉၼႃႈ။ ပေႃးမီး 8 ၼႆႉ ပဵၼ်သထေးၼႃႈ။ မိူင်းၶႄႇၼႆႉ ပေႃးမီး 8 သီႇတူဝ်ၼႆႉ ၼိုင်ႈၶႅၼ်းၵႃႈၼႃႈ 8 သီႇတူဝ်။ ၵေႃႉၼႆႉၼႆႉ မီး 8 သီႇတူဝ်ၼႆႉ လႆႈဝႃႈၶႅမ်ႉတႄႉတႄႉ။ 0978888 ၼႃႈ 2895 ၼႃႈ 8 သီႇတူဝ်ၸပ်းၵၼ်ၼႃႈ။ ၵူၼ်းဢၼ်မီး 8 ၼမ်ၼမ်ၼႆႉ မီးငိုၼ်းၵႄႈ ဢမ်ႇဝႃႈၶၢႆတၢင်းၶၢႆသင်ၵေႃႈယဝ်ႉ ႁဵတ်းၵၢၼ်သင်ၵေႃႈယဝ်ႉၼႃႈ တိုၼ်းမီးငိုၼ်းၼမ်။ 0944289039 ႁႃမႂ်ႇၶႃႈ။ 0822813999 ႁႃမႂ်ႇၶႃႈ။ 0628478415 ၸႂ်ႈလႄႈၶႃႈ။ 0944855613 ႁႃမႂ်ႇၶႃႈ။ 0969473387 ႁႃမႂ်ႇၶႃႈ။ 0988997660 ႁႃမႂ်ႇၶႃႈ။ ႁႃမႂ်ႇတင်းသွင်ဢၼ်ၶႃႈၼေႃႈ ႁႃမႂ်ႇ။ ပေႃႈသၢၵ်ႈၶၢႆ ပေႃးၶႂ်ႈလႆႈ မႃးသိုဝ်ႉတီႈပေႃႈသၢၵ်ႈၵေႃႈလႆႈ၊ ပေႃးဢမ်ႇတၼ်းမႃးၵေႃႈ သူင်ႇပႆသၼီးပၼ်ၵေႃႈလႆႈၼႃႈ ၼႃႈ သူင်ႇပႆသၼီးပၼ်။ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႈ။ ပေႃႈသၢၵ်ႈၶၢႆ ၶၢႆမၢႆၽူင်းလီလီၼႃႈ။ 09783444245 ဢၼ်ၼႆႉၵေႃႈ ၸႂ်ႈလႄႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ မီးဢီႇယႃတူဝ်မႃး ၶူဝ်းသၼႃးၶၢႆၼႃႈ ဢီႇယႃ။ ဢၼ်ၼႆႉ ယႃႈႁႅင်း ယႃႈ ဢႃႇယုယိုၼ်းယၢဝ်း ၵိၼ် 1 ဝၼ်းသွင်လုၵ်ႈၼႃႈ ၵၢင်ၼႂ်လုၵ်ႈ ၵၢင်ၶမ်ႈလုၵ်ႈ ပဵၼ်ယႃႈၼွၵ်ႈၼမ်ႉၽိုင်ႈၼႃႈ ယႃႈၼွၵ်ႈၼမ်ႉၽိုင်ႈ။ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႈ သူင်ႇပႆသၼီးပၼ်ၼႃႈ။ မၼ်းပဵၼ်မဵတ်ႉ ပဵၼ်မဵတ်ႉဝႆႉ ပဵၼ်ယႃႈတႆးႁဝ်းၼႆႉ ပွင်းၵူၺ်း ႁဵတ်းၵူၺ်းၼႃႈ ၼွၵ်ႈၼမ်ႉၽိုင်ႈဝႆႉ ယႃႈႁႅင်း ဢႃႇယုယိုၼ်းယၢဝ်း ပေႃးၽႂ်ၵိၼ်ၼႆႉ ဢႃႇယုယၢဝ်း။ ၵေႃႈ ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႇ ပဵၼ်ယႃႈယႃႁႅင်း ဢႃႇယုဝတ်ႉထၼ။ ဢၼ်ၼႆႉ ပိုတ်ႇၼႄတၢင်းၼႂ်း တၢင်းၼႂ်းၼႆႉ ပဵၼ်မဵတ်ႉ ပဵၼ်မဵတ်ႉဝႆႉ ပဵၼ်မဵတ်ႉ ပဵၼ်ၼႆ။ ပဵၼ်ၼွၵ်ႈၼမ်ႉၽိုင်ႈဝႆႉ။ မီးၽၵ်းၼွၵ်ႇ မီးၽၵ်းၼွၵ်ႇ မီးၶိူဝ်းသၢႆမၼ်းၼွႆႉ။ မီးၼမ်ႉၽိုင်ႈၼေႃႈ ၼွၵ်ႈလေႃးၵၼ်။ လိူဝ်ႁႂ်ႈၼၼ်ႉၵေႃႈ ပႃးၽိတ်းပွမ်ဢိတ်းၼိုင်ႈ။ မႂ်ႇသုင်ၵၢင်ၼႂ်ၶႃႈ။ 0616328793 ၼႆႉ ၸႂ်ႉလႆႈၶႃႈ။ 0994652649 ၸႂ်ႉလႆႈ တင်းသွင်ဢၼ်လႆႈ။ บอกราคาด้วย ရႃးၶႃးဢီႈသင်ၶႃႈ၊ ရႃးၶႃးသိုဝ်ႉသိမ်းႁႃႉ ရႃးၶႃးသိုဝ်ႉဢီႈယႃ။ မီး 0615632814 ႁႃမႂ်ႇၶႃႈ။ ပေႃးဝႃႈ သုၶၽၢပ်ႈဢမ်ႇလီၵေႃႈ ၵႂႃႇသိုဝ်ႉ 9699 မႃးၸႂ်ႉၼႃႇ။ မၢႆၸၢၵ်ႈလၢတ်ႈသူၸဝ်ႈၼႆႉ ၵႂႃႇသိုဝ်ႉ 9699 မႃးၸႂ်ႉၼႃႇ။ ပေႃးသူၸႂ်ႉ 9699 ၼႆႉ ယေႃးၵႃႇသူၵေႃႈ ၸဵဝ်းႁၢႆ။ ၵွပ်ႈပိူဝ်ႈဝႃႈ ႁဵတ်းႁႂ်ႈၸႂ်သူၵျေႃႇၼႃႇ၊ မၼ်းတေၵႃႇတုၼ်ႇၸႂ်တၢင်းၼႂ်းၵျေႃႇၶိုၼ်ႈမႃး။ ယႃၼႆႉ ၼိုင်ႈဢိူပ်ႇ 400 ဝၢတ်ႇ 400 ဝၢတ်ႇၼႃႇ။ 0842071993 ဢၼ်ၼႆႉ ႁႃမႂ်ႇၶႃႈ။ 0943306347 ႁႃမႂ်ႇၶႃႈ။ မႂ်ႇသုင်ၶႃႈသြႃႇ။ 0998959839 1 လီၶႃႈၼေႃႈသြႃႇ၊ လီၶႃႈဢေႃႈ၊ လီၶႃႈဢေႃႈ၊ လီၶႃႈဢေႃႈ။ 0998959839 1 လီၶႃႈဢေႃႈ၊ လီၶႃႈဢေႃႈ။ လီယဝ်ႉၶႃႈယဝ်ႉ၊ လီယဝ်ႉၶႃႈ၊ လီယဝ်ႉၶႃႈ။ သၢႆလူမ်းယဵၼ် သဝၢတ်ႇတီႇၶႃႈ၊ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 11 မူင်းယဝ်ႉၶႃႈ၊ 11 မူင်းယဝ်ႉၶႃႈ၊ 11 မူင်းယဝ်ႉၶႃႈ။ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၵူႈၵေႃႉၵူႈၸဝ်ႈၶႃႈ၊ ၶွပ်ႈၸႂ်ၶႃႈ။ 0947493170 ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ 0952204112 ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ ပေႃးဢမ်ႇၸၢင်ႈၵႂႃႇႁႃၵႃႈလႂ်ၵေႃႈ ၵပ်းသိုပ်ႇမႃးတီႈပေႃႈသြႃႇၼႃႈ၊ ၶၢႆပၼ် ၶၢႆမၢႆၸၢၵ်ႈလၢတ်ႈဢၼ်လီၶႃႈ၊ ၶၢႆမၢႆၽူင်းဢၼ်လီၶႃႈ၊ ၶၢႆပိူဝ်းထူဝ်းရသပ်းဢၼ်လီၶႃႈ။ 094 731 70 ႁႃမႂ်ႇၶႃႈ။ 094 693 0830 ႁႃမႂ်ႇၶႃႈ။ 099 891 9622 ဢၼ်ၼႆႉလီ။ 062 9659 529 ဢၼ်ၼႆႉလီဢေႃႈ ၸႂ်ႉလႆႈၶႃႈ။ 062 282 8232 ဢၼ်ၼႆႉၵေႃႈလီၶႃႈ။ 094 639 5907 ႁႃမႂ်ႇၶႃႈ။ 094 764 4587 ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ပိူဝ်းထူဝ်းၵႃႈႁိုဝ်ၶႃႈ။ ပိူဝ်းထူဝ်း ဢမ်ႇၵႃႈၶႃႈ ဢမ်ႇၵႃႈၶႃႈ ပိူဝ်းထူဝ်းၼႃႇ ပိူဝ်းထူဝ်း ဢမ်ႇၵႃႈၶႃႈ။ ၵမ်ၶႂ်ႈသိုဝ်ႉၵႄႈၼႃႇ ၵမ်ၶႂ်ႈသိုဝ်ႉၵႄႈ တေသိုဝ်ႉၵႃႈႁိုဝ်ၼႆၵေႃႈ ၸွမ်းၼင်ႇၸဝ်ႈၵဝ်ႇမီးငိုၼ်းၼၼ်ႉၼႃႇ ၼႃႇ။ မိူၼ်ႁဝ်းၵႂႃႇသိုဝ်ႉၵႃးၼႃႇ ပေႃးႁဝ်းၵႂႃႇသိုဝ်ႉၵႃး ၵႃးဢၼ်ပိူၼ်ႈတမ်းဝႆႉၼၼ်ႉ ၵႃးလမ်းၼိုင်ႈလႄႈလမ်းၼိုင်ႈ ၵႃးၵေႃႈဢမ်ႇပဵင်းၵၼ်။ ပေႃးႁဝ်းၵႂႃႇသိုဝ်ႉၵႃးၼႆႉၼႃႇ ႁဝ်းၵႂႃႇသိုဝ်ႉၵႃးပိူၼ်ႈတမ်းဝႆႉပဵၼ်တဵမ်တဵမ်မႃးသင် ႁဝ်းၵႂႃႇလိူၵ်ႈဢဝ် လမ်းၼႆႉၵႃႈႁိုဝ်ၼႃႇ မိူၼ်ၸိူင်ႉၼၼ်ၼႃႇ။ 092 345 6856 ဢၼ်ၼႆႉလီဢေႃႈ ၸႂ်ႉလႆႈၶႃႈ။ 080 867 0026 ႁႃမႂ်ႇၶႃႈ။ ပေႃႈသၢၵ်ႈၶၢႆမၢႆၽူင်းဢၼ်လီၼႃႇ လီၵူႈတူဝ်။ 9699 ၼႆႉ ယူႇငဝ်ႈႁႃႉ ယူႇပၢႆ ယူႇပၢႆသုတ်းသုတ်းဢေႃႈ။ ပေႃးႁႂ်ႈယူႇလီ ယူႇပၢႆသုတ်းသုတ်းဢႃႉ။ ပေႃးဝႃႈ 089 ၵေႃႈ တိတ်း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 ၵႂႃႇ ႁႂ်ႈၵႂႃႇပဵၼ် 9699 ဢႃႉ ယူႇလီၼႃႇ ပၢႆယူႇလီ ႁႂ်ႈယူႇတၢင်းလင်တၢင်းပၢႆဢေႃႈ ယူႇတၢင်းပၢႆဢေႃႈ ယူႇတၢင်းပၢႆ ၵူၼ်းထႆးပိူၼ်ႈဝႃႈ လူင်းထၢႆႉၼႃႇ တၢင်းပၢႆမၼ်းၼႃႇ 9699 ယူႇလီၼႃႇ။ ပေႃးၸႂ်ႉဢဝ်ၸႂ်ၵျေႃႇၼၼ်ႉၼႃႇ ပေႃးၸႂ်ၵျေႃႇၵေႃႈ ယေႃးၵႃႇၵေႃႈႁၢႆၵေႃႈလဵဝ်ၵႃႈ။ လိူဝ်သေၸႂ်ၵျေႃႇၵေႃႈ ယၢမ်ႈမီးငိုၼ်းၼႃႇ ၵူၼ်းၸႂ်ႉ 9699 ၼႆႉ မီးငိုၼ်း မီးငိုၼ်း မီးၵိၼ်မီးၸႂ်ႉ တႃႇသေႇဢႃႉ ၸႂ်ၶဝ်ၵေႃႈၵျေႃႇ ပိူၼ်ႈတူၺ်းၶဝ်ၵေႃႈႁၢင်ႈလီၼႃႇ ၽွၼ်းလီမီးၼမ်ဢေႃႈ။ 096 998 8715 ဢၼ်ၼႆႉလီၶႃႈ ၸႂ်ႉလႆႈဝႃႈ။ ၸူပ်းမႃးၶႃႈၼႃႇ ၶွပ်ႈၸႂ် 11 မူင်းဢႃႉ ၶွပ်ႈၸႂ်ယိၼ်းၸူမ်းၶႃႈ ၵူႈၵေႃႉၵူႈၸဝ်ႈၶႃႈၼေႃႈ။ မႂ်ႇသုင်ၶႃႈ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ႁႂ်ႈယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ 062 895 6482 လီဢေႃႈၶႃႈ ၸႂ်ႈလႄႈ။ 099 296 4894 ၸႂ်ႈလႄႈၶႃႈ။ 065 054 5107 ႁႃမႂ်ႇၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။